မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵူတ်ႇထတ်း တီႉၺွပ်းလူတ်ႉၵႃး ဢမ်ႇမီးဝႆႉၼႆၶႃႈ။ မိူဝ်ႈလဵဝ်ၵေႃႈ မီးလွင်ႈၵူတ်ႇထတ်းလၢႆတီႈ တီႈၼႂ်းမိူင်းတႆးၼႆၶႃႈဢေႃႈ။ သိုၵ်းမၢၼ်ႈၵူတ်ႇထတ်းလူတ်ႉၵႃး ဢမ်ႇမီးဝႆႉ တီႈတၢင်းၶဝ်ႈဝဵင်းမိူင်းၼၢႆးလႄႈ ထႅင်ႈလၢႆၸဵဝ်းဝဵင်း။ ယွၼ်ႉပိူဝ်ႈဝႃႈ ၸုမ်းသိုၵ်းမၢၼ်ႈၶဝ် ၽႄႉၵူတ်ႇထတ်းလူတ်ႉၵႃး ၸိူဝ်းဢၼ်ဢမ်ႇမီးဝႆႉလၢႆႇသိၼ်ႇ ႁၢဝ်ႈႁႅင်းလႄႈ လၢႆလၢႆၸဵဝ်းဝဵင်း ၼႂ်းမိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ၸဵဝ်းဝဵင်းၼမ်ႉၸၢင် လၢင်းၶိူဝ်း မိူင်းၼၢႆး ၶူဝ်လမ် ၵႃလိ ၵုၼ်ႁဵင် ၸိူဝ်းၼႆႉ ၵူၼ်းမိူင်းဢွၼ်ၵၼ်ၵူဝ်ႁႄသေ ဢမ်ႇပေႃးႁတ်းဢွၵ်ႇၶၢဝ်းတၢင်းၵႂႃႇလႆႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2025 လိူၼ် 7 မႂ်ႇ 13 ၶမ်ႈ ပီတႆး 2119 ၼီႈၼၼ်ႉၶႃႈ ၸုမ်းသိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်း ၼႂ်းဝဵင်းမိူင်းၼၢႆး ထႃႇၼသၢႆၺႃႇၶဝ် ႁူမ်ႈႁႅင်းၵူၼ်း 13 ၵေႃႉ တင်ႈလၢၼ်ႇၵူတ်ႇထတ်းလူတ်ႉၵႃး ႁိမ်းတၢင်းၶဝ်ႈဝဵင်းမိူင်းၼၢႆးၼၼ်ႉသေ ပေႃးပဵၼ်လူတ်ႉၵႃးဢၼ်ဢမ်ႇမီးဝႆႉလၢႆႇသိၼ်ႇ ပေႃးဝႃႈၼႆၸိုင် ၶဝ်သိမ်းဢဝ်ပႅတ်ႈလူတ်ႉၵႃးၼၼ်ႉၵမ်းလဵဝ်ၶႃႈ။ ၵူၼ်းမိူင်းၼၢႆးလၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဢၼ်ၶဝ်တင်ႈၵဵတ်ႉလၢၼ်ႇပႂ်ႉၵူတ်ႇထတ်းလူတ်ႉၵႃးၼႆႉၼႆ ပဵၼ်ၼိူဝ်သဵၼ်ႈတၢင်းမိူင်းၼၢႆးၼမ်ႉၸၢင်ၼၼ်ႉၶႃႈဢေႃႈ။ ပဵၼ်ႁိမ်းၸမ်တၢင်းၶဝ်ႈဝဵင်းမိူင်းၼၢႆးၼႆႉၵမ်းလဵဝ်ယဝ်ႉၶႃႈ။ ယွၼ်ႉၶဝ်မႃးပႂ်ႉၵူတ်ႇထတ်းလူတ်ႉၵႃးႁၢဝ်ႈႁႅင်းလႄႈ ၵူၼ်းၵႂႃႇမႃးၼိူဝ်သဵၼ်ႈတၢင်းၼၼ်ႉၵေႃႈ ဢမ်ႇပေႃးမီးယဝ်ႉ။ ၶၼ်ၵုၼ်ႇၵူႈမဵဝ်းမဵဝ်းလႄႈ ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉၵေႃႈၶိုၼ်ႈ ၼႂ်းၵၢတ်ႇၵေႃႈ ၵူၼ်းၶၢႆၵၢတ်ႇၶဝ် ဢမ်ႇၶၢႆလီသင် ဝႃႈႁဵတ်းၸိူင်ႉၼႆ။ လႅင်ႇၶၢဝ်ႇပွတ်းၵႃလိ ၵုၼ်ႁဵင်ၵေႃႈ ပွင်ႇၶၢဝ်ႇၼႄဝႃႈ ၼႂ်းၶၢဝ်းတၢင်းလၢႆလၢႆဝၼ်းမႃးၼႆႉ သိုၵ်းမၢၼ်ႈၶဝ် ပႂ်ႉၵူတ်ႇထတ်းလူတ်ႉၵႃးလၢႆလၢႆၸဵဝ်းဝဵင်း ၼႂ်းမိူင်းတႆးပွတ်းၸၢၼ်းလႄႈ ႁဵတ်းႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈ ၸိူဝ်းမီးလူတ်ႉၵႃးသုၼ်ႇတူဝ်ၼၼ်ႉ ဢမ်ႇႁတ်းဢွၵ်ႇၶၢဝ်းတၢင်းၵႂႃႇတၢင်ႇတီႈ။ ၼိူဝ်သဵၼ်ႈတၢင်းၼမ်ႉၸၢင် တေႃႇပေႃးထိုင်ၵႃလိၼၼ်ႉ လိူဝ်သေလူတ်ႉၵႃးတၢင်ႇၵုၼ်ႇလႄႈ ၵႃးႁပ်ႉၸၢင်ႈလႅင်းၵႃးယဝ်ႉ ဢမ်ႇမီးၽႂ်လႆႈႁတ်းၵႂႃႇမႃး ၸိူင်ႉၼႆၶႃႈဢေႃႈ။ လၢတ်ႈၼႄဝႃႈ ၸိူဝ်းမီးလူတ်ႉၶိူင်ႈထႆးလႄႈ လူတ်ႉၵႃးၸႃႉၶိုၵ်ႉၶႅပ်းၼၼ်ႉ ၶႅၼ်းဢမ်ႇႁတ်းႁေႃႈၵႂႃႇလႆႈယဝ်ႉၶႃႈဢေႃႈ။ ဢၼ်ႁတ်းၵႂႃႇၸွမ်းတၢင်းလူင်ၼၼ်ႉၵေႃႈ ၵမ်ႈၼမ်ပဵၼ်လူတ်ႉၵႃးၶွင်မိူင်းၶႄႇ ၸႃႉၵႃးပေႃးၼၼ်ႉၵူၺ်းယဝ်ႉၶႃႈ။ ပေႃးဝႃႈၶဝ်ၵူတ်ႇထတ်းၺႃးၸိုင် ၶဝ်သိမ်းဢဝ်ပႅတ်ႈလၢႆလၢႆလႄႈ ၽႂ်ၽႂ်ၵေႃႈဢွၼ်ၵၼ်ၵူဝ်ၼၼ်ႉၶႃႈၼႃႇၼေႃႈ။ တႃႇတေသိုဝ်ႉလႆႈလူတ်ႉၵႃး ၼိုင်ႈလမ်းၼိုင်ႈၵၼ်းၼႆႉ ဢမ်ႇငၢႆႈငၢႆႈလႄႈ ၶတ်းၸႂ်ႁဵတ်းၵၢၼ်ႁႃငိုၼ်းမႃး ပဵၼ်တႄႉပဵၼ်ဝႃႈ။ ပေႃးပဵၼ်လူတ်ႉၶိူင်ႈမိူင်းထႆးၶႅၼ်းၼႃႇ တႃႇတေသိုဝ်ႉလႆႈၼိုင်ႈလမ်းၼၼ်ႉၼႆ ဢမ်ႇယွမ်းငိုၼ်းမေႃႈ 60 ထိုင် 70 သႅၼ်ပျႃးၸိူဝ်းၼႆႉလူး။ ႁႃႁွမ်ငိုၼ်းပဵၼ်လၢႆပီ ၸင်ႇတေသိုဝ်ႉလႆႈ။ ပေႃးထုၵ်ႇသိမ်းပႅတ်ႈၼႆၸိုင် ၽႂ်ၽႂ်ၵေႃႈသေလၢႆယဝ်ႉ။ လူတ်ႉၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်း ၵမ်ႈၼမ်ဢမ်ႇမီးဝႆႉလၢႆႇသိၼ်ႇ။ ယွၼ်ႉၼၼ်ယဝ်ႉ ထုၵ်ႇလီလႆႈၾၢင်ႉၵၼ်တႄႉဢေႃႈ။ ၵူၼ်းၵႃလိၵေႃႉၼိုင်ႈလၢတ်ႈၼင်ႇၼႆ။ လွင်ႈၵူတ်ႇထတ်းလူတ်ႉၵႃးၼႆႉ ဢမ်ႇၵွမ်ႉၵႃႈဝဵင်းဢွၼ်ႇၵူၺ်း မိူၼ်ၸိူင်ႉၼင်ႇ ဝဵင်းလူင်တူၼ်ႈတီး လႃႈသဵဝ်ႈ ၵဵင်းတုင် ၸိူဝ်းၼႆႉၵေႃႈ ငိၼ်းဝႃႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶဝ် တိူဝ်းၵူတ်ႇထတ်းလူတ်ႉၵႃး ဢမ်ႇမီးဝႆႉႁၢဝ်ႈႁႅင်းလႄႈ ဢၼ်ထုၵ်ႇလီၾၢင်ႉထႅင်ႈလွင်ႈၼိုင်ႈသမ်ႉၼႆ ၵူၼ်းၸူၼ်ၵေႃႈ ၸၢင်ႈပွမ်ပဵၼ်ပလိၵ်ႈသေ ပႂ်ႉၵူတ်ႇထတ်းလူတ်ႉၵႃးယဝ်ႉ လႅၼ်ႈဢဝ်လူတ်ႉၵႃးပိူၼ်ႈၵႂႃႇၸွမ်းတၢင်း ၸိူဝ်းၼႆႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ဢၼ်ၼႂ်းတွၼ်ႈၼႆႉၼႆၶႃႈၼႃႇ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႆႉၵေႃႈ ၶတ်းၸႂ်ဢုပ်ႇၸွမ်း ဢၼ်ပဵၼ်ဢူၺ်းၵေႃႉဢူၺ်းသေႇ ၵူၼ်းႁူႉၸၵ်းပီႈၼွင်ႉၶႃႈ ၼႂ်းပိုၼ်ႉတီႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ ၵေႃႈလႆႈၶေႃႈမုၼ်းမႃး ပေႃးတွၼ်ႈတွၼ်ႈၼိုင်ႈၼႆသေလႄႈ ၶႂ်ႈမႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼႃႇ။ ၶႃႈႁဝ်းၼႆႉၵေႃႈ ထီႉၼိုင်ႈၼႆၶႃႈၼေႃႈ ၶႃႈထၢမ်ၶဝ်ၵႂႃႇဝႃႈ ပေႃးဝႃႈမႃးတူၺ်း မိူဝ်ႈလဵဝ်ၼႆႉၶႃႈၼေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵူတ်ႇထတ်းလူတ်ႉၵႃး ဢမ်ႇမီးဝႆႉလၢႆႇသိၼ်ႇဝႃႈသင်ဝႃႈ ၸိူင်ႉၼႆၼႆႉ ႁဵတ်းသင်လႄႈ ပေႉမိူၼ်ႁၢင်ႈဝႃႈ မၼ်းၼမ်ဝႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ မၼ်းမီးလွင်ႈသိုဝ်ႉ မိူၼ်ၸိူင်ႉၼင်ႇဝႃႈ သိုဝ်ႉၵၼ်ႁင်းၵူၺ်းသေဢေႃႈၵေႃႈ မၼ်းဢမ်ႇမီးဝႆႉ ဢမ်ႇမီးလၢႆႇသိၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ သိုဝ်ႉၶၢႆၵၼ်ႁင်းၵူၺ်းဝႃႈ ႁင်းဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ႁဵဝ်ႇၵေႃႈ လူတ်ႉၵႃးၸိူဝ်းၼႆႉၼႆႉ သင်ၸိူဝ်ႉၼင်ႇဝႃႈ ထုၵ်ႇၺႃးၸဝ်ႈၼႃႈတီႈပလိၵ်ႈၶဝ် ၵူတ်ႇထတ်းၺႃးသေ ဢဝ်ၵႂႃႇယဝ်ႉ ပေႃးဝႃႈၼႆၸိုင် တႃႇတေၵႂႃႇထူတ်ႇဢဝ်ၶိုၼ်းၼႆႉတႄႉၵေႃႈ မၼ်းဢမ်ႇငၢႆႈငၢႆႈယဝ်ႉၼႆၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ၶဝ်လၢတ်ႈၼႄထႅင်ႈဝႃႈ ဢၼ်ၶဝ်ဢဝ်လူတ်ႉၵႃးၵႂႃႇသေၵေႃႈ ဢမ်ႇဢဝ်ပႃးၵူၼ်းၵႂႃႇၼႆ ယင်းသွၼ်ႇဝႃႈ ၵၢမ်ႇလီလူးၵွၼ်ႇ ႁဵတ်းၼႆဢေႃႈ။ ၵမ်းၼႆႉၶႃႈၼႆႉၵေႃႈ ၶိုၼ်းထၢမ်ၶဝ်ဝႃႈ ႁဵတ်းသင်လႄႈ သမ်ႉဢမ်ႇသိုဝ်ႉၵႃးတီႈဢၼ်မၼ်းမီးလၢႆႇသိၼ်ႇ ႁႂ်ႈမၼ်းပေႃးထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်ၵမ်းလဵဝ်ႁႄႉလႃႇ တေလႆႈဢမ်ႇလူဝ်ႇလႆႈမႆႈၸႂ်ၼႆၶႃႈၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ဢလူဝ်ႇ ၵႃႈၶၼ်မၼ်းၼႆႉ ယႂ်ႇႁႅင်းၼႃႇၼႆဝႃႈၼႃႇ။ ၵႃးတီႈဢၼ်မီးဝႆႁေလႄႈ ၵႃးဢၼ်ဢမ်ႇမီးဝႆၼႆႉ ၵႃႈၶၼ်မၼ်းၼႆႉ မၼ်းပိူင်ႈၵၼ်ႁႅင်းတႄႉႁႅင်းဝႃႈ ၵႃႈၶၼ်မၼ်းယႂ်ႇႁႅင်း။ ႁႅင်းၼႃႇ ၸိူင်ႉၼႆၼေႃႈ။ ၵႃႈမၼ်းၼႆႉ မၢင်ပွၵ်ႈၼႆႉ ဢမ်ႇသင်ထုၵ်ႇ သမ်ႉပေႃးၶႂ်ႈပဵင်းၵႃႈၵႃးယဝ်ႉ ႁဵတ်းၼႆၼႃႇၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈမီးတၢင်းယၢပ်ႇလၢႆမဵဝ်းသေ မိူဝ်ႈဢွၼ်တၢင်းတႄႉၵေႃႈ ၵႃးဢမ်ႇမီးဝႆႉဝႃႈႁဝ်း ၸိူင်ႉၼႆၵေႃႈ မၼ်းၵေႃႈႁမ်ႉႁေႃႈၵႂႃႇလႆႈၵႂႃႇ ၵႂႃႇတႂ်ႈၵႂႃႇၼိူဝ်ၵႂႃႇႁၢင်ႈလႆႈယူႇၼႆသေလႄႈ ပိူၼ်ႈၼႆႉၵေႃႈလႆႈဢွၼ်ၵၼ် သိုဝ်ႉၵႃးတီႈဢၼ်ဢမ်ႇမီးဝႆႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆ ၶဝ်ၼႆႉၵေႃႈ တွပ်ႇလၢတ်ႈၼႄႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ယဝ်ႉၵေႃႈ မီးၵႂၢမ်းထၢမ်ၼႆၶႃႈၼေႃႈ ၵေႃႈဝႃႈ ဢေႈ ႁဵတ်းသင်လႄႈ မၼ်းသမ်ႉပဵၼ်လႆႈၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈပဵၼ်တၢင်ႇမိူင်းၼႆၶႃႈၼေႃႈ မိူၼ်ၸိူင်ႉမိူင်းထႆးၼႆႉ ဢမ်ႇၸႂ်ႈၶႃႈ။ ပေႃးဝႃႈၵႂႃႇသိုဝ်ႉလူတ်ႉၵႃး ပေႃးဝႃႈၼႆၸိုင် တီႈၼိုင်ႈၼႆႉ ပိူၼ်ႈတေထၢမ်ၵမ်းလဵဝ်ၶႃႈၼေႃႈဝႃႈ သူမီးဝတ်းဝႂ်ဢီႈသင် ယဝ်ႉၵေႃႈ ဝတ်းဝႂ်သူၼၼ်ႉ ၸွင်ႇမၼ်းတေၸၢင်ႈသိုဝ်ႉလႆႈ ပေႃးဝႃႈမီးဝတ်းဝႂ်ဢၼ်ၼႆႉ တႃႇတေသိုဝ်ႉလူတ်ႉၵႃးလႆႈၼႆႉ တေလႆႈမီးဝႂ်ဢီႈသင်ၽွင်ႈၼႆ ပိူၼ်ႈတေမၵ်းမၼ်ႈဝႆႉပၼ်ၵမ်းလဵဝ် ႁဵတ်းၼႆၶႃႈၼေႃႈ။ မၢင်တီႈၼႆႉ ပိူၼ်ႈယင်းထၢမ်ပႃးဝႂ်ႁေႃႈလူတ်ႉၵႃး ဝႂ်ၶပ်းၶီႇ ဝႃႈသင်ဝႃႈၸိူဝ်းၼႆႉ လူးၵွၼ်ႇ ႁဵတ်းၼႆၼႃႇၼေႃႈ။ ပေႃးဝႃႈႁဵတ်းလွင်ႈဝတ်းလွင်ႈဝႂ် ဝႂ်လၢႆသဵၼ်ႈသွင်သဵၼ်ႈယဝ်ႉ ယၢမ်ႈမူတ်းယဝ်ႉၼႆၵေႃႈ မၼ်းၸင်ႇၸၢင်ႈႁေႃႈၵႃး သိုဝ်ႉၵႃးဢွၵ်ႇမႃးလႆႈ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ တီႈၼႂ်းမိူင်းႁဝ်းသမ်ႉၼႆ ဢၼ်လွမ်သိုဝ်ႉၵၼ် ဝႃႈသင်ဝႃႈၸိူဝ်းၼႆႉ ၵႃးဢမ်ႇမီးဝႂ်ႁၢင်ႈၸိူဝ်းၼႆႉၵေႃႈ မၼ်းသမ်ႉမီးၶၢႆဝႆႉယူႇ ႁဵတ်းၼႆႁေလႄႈ မၢင်ၵေႃႉၶဝ်ၵေႃႈဝႃႈ မၼ်းၵေႃႈဢိင်ၼိူဝ်ငဝ်းလၢႆး ပၵ်းပိူင်ပေႃႇလသီႇ တီႈၼႂ်းဝၢၼ်ႈမိူင်းႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ပေႃးဝႃႈမႃးၼပ်ႉသွၼ်ႇတူၺ်း တင်းသဵင်ႈတင်းမူတ်းတႄႉၵေႃႈ ၽႂ်လႂ်တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈမၼ်းၼႆၵေႃႈ ပဵၼ်ၵူၼ်းမိူင်းၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ တႃႇတေသိုဝ်ႉၵႃးဢမ်ႇမီးဝႂ် ဝႃႈသင်ဝႃႈၸိူဝ်းၼႆႉၵေႃႈ တႃႇတေႁွမ်ငိုၼ်းလႆႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ၵေႃႈလႆႈငိၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼႃႇသေလႄႈ ၶႃႈတႄႉၵေႃႈႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈလဵၵ်ႉၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ပိုၼ်ႉတီႈပီႈၼွင်ႉၶႃႈၼၼ်ႉ လူးၸွင်ႇပိူၼ်ႈပႃးၵူတ်ႇထတ်းႁႃႉၼႆၶႃႈၼေႃႈ။ ပေႃးဝႃႈပိုၼ်ႉတီႈပီႈၼွင်ႉႁဝ်းၶႃႈ မၢင်ၸိူဝ်းတီႈဝႃႈပိူၼ်ႈပႆႇထတ်းလူင်ၼႆၵေႃႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၼၼ်ႉၶႃႈၼေႃႈ။ ၵေႃႈသိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ဢၼ်တီႈဢဝ်မႃးလၢတ်ႈမႃးပွင်ႇလႅင်းၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈႁႂ်ႈတူၵ်းၸႂ် ပေႃးၵိၼ်ဝၢၼ်ၼွၼ်းလပ်းၶႃႈၵေႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈႁဝ်းၶႃႈႁူႉၶိုတ်းတၼ်းႁေ ၾၢင်ႉဝႆႉၵေႃႈ ႁႂ်ႈလႆႈဝႄႈၽေးဝႆႉၵွၼ်ႇ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၼႆၼႃႇၼေႃႈ။ တေလႆႈႁဵတ်းၸိူင်ႉႁိုဝ် ၵိုင်ႇလီႁဵတ်းၸိူင်ႉႁိုဝ် ပေႃးဝႃႈၵႂႃႇယွၼ်းလၢႆႇသိၼ်ႇ မိူဝ်ႈလဵဝ်လူး ၸွင်ႇမၼ်းလႆႈႁႃႉသင်ႁႃႉ ႁႂ်ႈၼႆ ႁႂ်ႈပေႃးၸၢင်ႈလႆႈၾၢင်ႉတူဝ်ၵၼ်ၼၼ်ႉၼႃႇၼႃႇ။ ဢေႃႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။